မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းလၢႆ ပီႈၼွင်ႉၶႃႈ။ ႁႂ်ႈလႆႈယၢမ်းလဵဝ်ၵေႃႈ လႆႈပဵၼ်တပ်ႉပၢင်သဝ်းၶွင်ၸုမ်းမၢႆၽူင်းတႃႉၽူင်းၵျေႃႇ ဢမ်ႇၼၼ်ၵေႃႈ သိုၵ်း TNLA ၶဝ် ဢၼ်ပၵ်းသဝ်းယူႇဝႆႉ ဢမ်ႇဝႃႈလႆႈပဵၼ်တၢင်းႁိမ်းဝၢၼ်ႈဢုမ်မႆႉ ဝၢၼ်ႈ 30 လႄႈ ဝၢၼ်ႈတွင်ၶမ်း ၸႄႈဝဵင်းၼွင်ၶဵဝ် ယၢမ်းလဵဝ်ၼႆႉ လႆႈလႅၼ်ႈဢႅၼ်ႇဢွၵ်ႇၼႂ်းပိုၼ်ႉတီႈ ပၢင်တိုၵ်းၼႃႈသိုၵ်း ပွင်ႇဝႃႈ သုမ်းပၼ်မွင်ႇမၢၼ်ႈၶဝ် ပဵၼ်တီႈယဝ်ႉယႃႇ ၶီႇၶျႃႇလီငၢမ်း။ တပ်ႉၸိူဝ်းၼႆႉ TNLA ၶဝ်တေႁဵတ်းၶႅမ်ႉဝႆႉ ဢဝ်ထူင်မႃးၶပ်ႉ လီလီငၢမ်းငၢမ်း တႃႇႁပ်ႉတိုၵ်းသိုၵ်းမၢၼ်ႈ။ ၵူၺ်းၵႃႈ သိုၵ်းမၢၼ်ႈမီး တရူၼ်း ၶႃႇမီႇၵႃႇသေႇ ဢၼ်ၸုၼ်ႉတၢႆသေလႄႈ ၶဝ်ႈလူင်ႇ သိုၵ်းမၢၼ်ႈ ဢဝ်ႁိူဝ်းမိၼ်မႅင်းမီႈၶဝ်ႈပွႆႇ ဢဝ်တရူၼ်း ဢၼ်သိုဝ်ႉမႃးတီႈရတ်ႉသျႃး တင်းၼမ်လႄႈတင်းလၢႆ ႁူမ်ႈပႃး ၸႅတ်ႉၾၢႆႇတႃႇ ၼၼ်ႉၵေႃႈ မိၵ်ႉ 29 ၶဝ်ႈယမ်ႈ ဢမ်ႇဝႃႈၵၢင်ၶိုၼ်း ဢမ်ႇဝႃႈၵၢင်ဝၼ်း ႁုပ်ႈတိုၵ်း ၸုမ်းသိုၵ်း TNLA ၶဝ် ႁၢဝ်ႈႁၢဝ်ႈႁႅင်းႁႅင်းဢဝ်ဝႆႉ။ ၵွပ်ႈၼႆလႄႈ TNLA ၶဝ်တေလႆႈဝႃႈ သုမ်းယဝ်ႉၵေႃႈ လႆႈထွႆ လႆႈပွၵ်ႈလွႆးလွႆး လၢႆလၢႆတီႈယဝ်ႉ ၽၢႆႇၼွၵ်ႈဝဵင်းၼွင်ၶဵဝ် ပီႈၼွင်ႉတင်းလၢႆ ဢမ်ႇၶၢမ်ႇလႆႈ တပ်ႉမတေႃႇ ဢၸူဝ်းယႃႉသိုၵ်းမၢၼ်ႈ TNLA ၶဝ် ၶုတ်းလိၼ် ၶုတ်းလုၵ်း သၼ်ၼၼ်ႉ တပ်ႉၼႆႉ ပေႃးဝႃႈထႅမ်ႁႅင်းၼင်ႇႁိုဝ် တေမူပ်ႇၵၢၼ်းသေလႄႈ လႅၼ်ႈႁႃၵၼ်လႆႈ ထႅမ်ႁႅင်းၵၼ်လႆႈ။ တီႈၼႆႈၵေႃႈ လႆႈၸႂ်ႉဢဵၼ်ႁႅင်းၵူၼ်း ဢဵၼ်ႁႅင်းသိုၵ်းသေလႄႈ ၶုတ်းတပ်ႉၶုတ်းလိၼ် တႄႉတႄႉဝႃႈဝႃႈ။ ၵူၺ်းၵႃႈ လႆႈႁူႉဝႃႈ လိုၼ်းသုတ်းၼႆႉ ဢမ်ႇၶၢမ်ႇလႆႈ ဢၸူဝ်းယႃႉတပ်ႉမတေႃႇ ဢၼ်ဢဝ်ႁႅင်းတင်းၼမ်တင်းလၢႆ ႁႅင်းသိုၵ်း ႁႅင်းတရူၼ်း ႁိူဝ်းမိၼ် ၵူႈၸိူဝ်ႉၵူႈလွင်ႈ ၶဝ်ႈလူင်ႇ လိုၼ်းသုတ်းမႃး TNLA ၶဝ်ၵေႃႈ လႆႈပွၵ်ႈလႆႈႁူၼ်လင် တီႈၼႆႈၼႆႉ ပေႃးဢဝ်မၢႆၽူင်းတႃႉၽူင်းၵျေႃႇၶဝ်လၢတ်ႈဝႃႈ ဢၼ်တိုၵ်းမႃးလႄႈ ဢၼ်ၵႅတ်ႇၶႄဝႆႉ ဝဵင်းၼွင်ၶဵဝ်ၼႆႉ ၶၢဝ်းတၢင်း 6 လိူၼ်။ ၼႂ်းၶၢဝ်းတၢင်း 6 လိူၼ်ၼႆႉ မၢၼ်ႈၵေႃႈတၢႆၼမ် TNLA ၵေႃႈမီးလွင်ႈတူၵ်းသုမ်း။ ၵွပ်ႈၼႆလႄႈ သိုၵ်းမၢၼ်ႈဢဝ်ႁႅင်းတင်းၼမ်လႄႈတင်းလၢႆ မႃးၽုၵ်ႇသႂ်ႇ မၢၵ်ႇမဝ်းယုပ်ႈ တူပ်ႇၵျၢမ်းႁၢဝ်ႈႁႅင်းလႄႈ လိုၼ်းသုတ်းမႃး ႁဝ်းၶႃႈလႆႈထွႆထွၼ်ဢွၵ်ႇ ၼႂ်းပိုၼ်ႉတီႈၼႃႈသိုၵ်းလႄႈပၢင်တိုၵ်း။ ၵူၺ်းၵႃႈ ၶႅပ်းႁၢင်ႈ ပီႈၼွင်ႉၶႃႈ ႁၼ်ယူႇတႄႉ ဢမ်ႇၸႂ်ႈဝႃႈ TNLA ၶဝ်ပဵၼ်ၵူၼ်းပိုၼ်ၽႄႈ။ ယူႇတီႈၼႆႈ ဢၸူဝ်းယႃႉသိုၵ်းမၢၼ်ႈ ဢၼ်ၸႂ်ႉႁႅင်းသိုၵ်းတင်းၼမ်တင်းလၢႆ ၶဝ်ႈတိုၵ်း ဢွင်ႇပေႉဢွင်ႇမၢၼ်လႄႈ လႆႈဢဝ်မႃးၽူတ်ႉတၢင်ႇ ၼႄၵူၼ်းဢမျႃး တိုၵ်းတင်းပၢႆးၸႂ် တိုၵ်း ႁႂ်ႈႁၼ်ဝႃႈ ဢၸူဝ်းယႃႉ တိုၵ်းပေႉ တၢင်းၼွင်ၶဵဝ်ၼႆႉ တေလႆႈဝႃႈ မီးလွင်ႈၶိုပ်ႈၼႃႈဝႆႉ။ ဢၼ်ၼႆႉၵေႃႈ ပဵၼ်ႁႅင်းၸႂ်ပုၼ်ႈတႃႇသိုၵ်းမၢၼ်ႈၵႃႈ ပီႈၼွင်ႉႁဝ်းၶႃႈ။ ၵူၺ်း ပေႃးၶႃႈမႃးတူၺ်း လုၵ်ႈထႅၼ်ႈလုၵ်ႈပလူၺ်ႇတႄႉ တေလႆႈဝႃႈ ၶဝ်ႁဵတ်းၶႅမ်ႉဝႆႉ ႁူႉယူႇဝႃႈ လိၼ်ၼႆႉ မၼ်းတေဢမ်ႇၶၢမ်ႇလႆႈမၢၵ်ႇလူင်တူၵ်းသႂ်ႇ။ ၵူၺ်းၶဝ်ၸႂ်ႉထူင်ဢၼ်ပိူၼ်ႈသႂ်ႇၶဝ်ႈ ထူင်ဢၼ်မိူင်းႁဝ်းၶႃႈၸႂ်ႉၵၼ် ဢဝ်မႃးသႂ်ႇလိၼ်ႁႃႉ သႂ်ႇႁိၼ်ႁႃႉ သႂ်ႇသၢႆးႁႃႉ ၵႅပ်ႈ တႃႇဢဝ်မႃးႁႄႉမၢၵ်ႇၵွင်ႈတွင်ႉလႅင်လႄႈ မၢၵ်ႇလူင်ၶိူင်ႈလူင် လၢႆး TNLA ၶဝ်ႁဵတ်း ၸွင်ႇမႅၼ်ႈႁႃႉၵေႃႈ ၸီႉၸႂ်ယူႇ။ ၵူၺ်းၵႃႈ ယႃႇပေလိုမ်းဝႃႈ လၢႆးတိုၵ်းၵႃႈပၢၼ်မႂ်ႇယၢမ်းလဵဝ် မၼ်းမီး ၶႃႇမီႇၵႃႇသေႇ ၼၼ်ႉၵေႃႈ တရူၼ်းၸုၼ်ႉတၢႆၼၼ်ႉ ၶဝ်ႈလူဝ်ႇၽၢင်သႂ်ႇ တီႈၼႆႈလႄႈ တႃႇတေႁပ်ႉတိုၵ်းလႆႈၼၼ်ႉ မၼ်းယၢပ်ႇဝႆႉ ပီႈၼွင်ႉႁဝ်းဝႃႈ။ ပေႃးၶႃႈမႃးတူၺ်းၼႆႉ ပႃႇမႆႉၵေႃႈ ဝႂ်မၼ်းဢမ်ႇမီး ဢၼ်ၼႆႉၵေႃႈ လီဢၢမ်းဝႆႉ။ ဢမ်ႇၼၼ်ၵေႃႈ မၢၵ်ႇလူင်ၼႆႉ မၼ်းတူၵ်းပူၼ်ႉတီႈပူၼ်ႉလႅၼ်ၼႃႇသေလႄႈ ဢဝ်ဝႂ်မႆႉၼႆႉ ပိဝ်ၵႂႃႇၵူႈၸွၵ်း ၵူႈတီႈၵူႈတၢင်း ဢမ်ႇၼၼ်ၵေႃႈ သၽႃႇဝမၼ်းပဵၼ်ၶၢဝ်းႁႅင်ႈလႄႈ ဝႂ်မႆႉႁူင်ႈ ၼႆၵေႃႈ ၸၢင်ႈပဵၼ်လႆႈ။ ဝႂ်မႆႉႁူင်ႈၼႆႉ ယင်းပေႃးဝႃႈ မၢၵ်ႇလူင်သမ်ႉႁူင်ႈၸွမ်းလင် မိူၼ်ၼင်ႇပီႈၼွင်ႉၶႃႈလႆႈႁၼ်။ ဢၼ်ၼႆႉ တေတုမ်ႉတိူဝ်ႉ ၵၢၼ်သိုၵ်း ပၢႆးတိုၵ်း ပၢႆးၸႂ်ၸုမ်း တႃႉၽုင်းၵျေႃႇၶဝ် မွၵ်ႈၵႃႈႁိုဝ် ဢၼ်လႆႈထွႆထွၼ် ၼႂ်းပိုၼ်ႉတီႈဢေႇ လွင်ႈတႄႉ ၵေႃႈဝႃႈၵၼ်ထႅင်ႈၵမ်းၼိုင်ႈ။ TNLA ၼႆႉ မၼ်းၶၢမ်ႇတိုၵ်း ၸုမ်းသိုၵ်းမၢၼ်ႈၶဝ် ၼႂ်းၶၢဝ်းတၢင်း 6 လိူၼ် မိူၼ်ၼင်ႇ တႃႉၽုင်းၵျေႃႇဝႃႈ ဢမ်ႇၸႂ်ႈၼမ်ႉၵတ်ႉၶဝ်ၵူၺ်း တေမီးသိုၵ်းၵႅတ်ႇၶေၵူၼ်းမိူင်း PDF ၶဝ်ႈႁူမ်ႈၽွမ်ႉတိုၵ်း ၸွႆႈၵႅတ်ႇၶေၼႃႈသိုၵ်း လႄႈ တႃႉၽုင်းၵျေႃႇၶဝ် တိုၵ်းလႆႈဝဵင်းၼၼ်ႉဝဵင်းၼႆႉ ယဝ်ႉၵေႃႈ ၵႅတ်ႇၶေ 6 လိူၼ် လိုၼ်းသုတ်းမႃး ပိၵ်ႉသမ်ႉဝႃႈ လႆႈဢႅၼ်ႇ လႆႈလႅၼ်ႈဢွၵ်ႇ ၼႂ်းပိုၼ်ႉတီႈသေတႃႉ ပွင်ႇဝႃႈ ၼႂ်းၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇ ၸႂ်ၼႆႉ ၶဝ်ပဵၼ်ၸုမ်းဢၼ်ႁတ်းႁၢၼ် ႁတ်းတိုၵ်း ႁတ်းတၢႆ မိူဝ်ႈပေႉမီး မိူဝ်ႈသုမ်းမီး သၽႃႇဝတၢင်းၵၢၼ်သိုၵ်း ပီႈၼွင်ႉတင်းလၢႆ။ မွင်ႇမၢၼ်ႈၶဝ်တႄႉ တေမီးႁႅင်းၸႂ် ဢၼ်ၼႆႉၼႃႇ ဢွၵ်ႇလၢင်းထီႇဝီႇမိူင်းမၢၼ်ႈႁႃႉ မျၢၼ်ႇမႃႇထီႇဝီႇႁႃႉ ဢၸူဝ်းယႃႉဢွင်ႇပေႉဢွင်ႇမၢၼ်ၼႃႇ ပၢင်တိုၵ်းၼွင်ၶဵဝ် မိူဝ်ႈလဵဝ်မီးလွင်ႈၶိုပ်ႈၼႃႈ ၼႂ်းဝဵင်းၸိူဝ်းၼႆႉတႄႉ TNLA ၶဝ်တေဢမ်ႇႁတ်းယူႇ မၢၼ်ႈမႃးၵူႈၽၢႆႇၵူႈတၢင်း။ ဢၼ်ၼႆႉ ပၢႆးတိုၵ်း ၵူႈၸိူဝ်ႉၵူႈလွင်ႈ သိုၵ်းမၢၼ်ႈဢဝ်မႃးၸႂ်ႉ ၼႃႈသိုၵ်းယူႇယၢမ်းလဵဝ်။ ၵူၺ်းၸိူင်ႉႁိုဝ်ၵေႃႈလီ ပီႈၼွင်ႉတင်းလၢႆ ဝၢႆးသေ TNLA ၶဝ် ဢမ်ႇၶၢမ်ႇလႆႈယဝ်ႉ ဢွၼ်ၵၼ် ပွၵ်ႈၸႃႉၵႂႃႇၸိူဝ်းၼႆႉ သိုၵ်းမၢၼ်ႈၵေႃႈ ၶဝ်ႈတဝ်ၼႂ်းတပ်ႉ ၶဝ်ႈသွၵ်ႈ ၼႂ်းပိုၼ်ႉတီႈၸိူဝ်းၼၼ်ႉသေ လႆႈႁၼ်တူဝ်တၢႆ TNLA ၶဝ်ၼိုင်ႈၵေႃႉ ယဝ်ႉၵေႃႈ ၵွင်ႈဢႃးၵႃႉ လႄႈ မၢၵ်ႇၵွင်ႈ မႅၵ်ႉၵွင်ႈ ၸိူဝ်းၼႆႉၵေႃႈ မီးဝႆႉ။ ၵွပ်ႈၼႆ TNLA ၶဝ်ထွႆၵၢင်ၶိုၼ်းႁိုဝ် လွင်ႈၼႆႉ ဢမ်ႇတၼ်းဢဝ်ၵႂႃႇမူတ်း ဝႃႈလႆႈပဵၼ်ၵူၼ်းတၢႆ လႄႈ ၵွင်ႈဢၼ်ၶျႃးဝႆႉ။ သိုၵ်းမၢၼ်ႈၼႆႉ မၼ်းၸႂ်ႈဝႃႈ မၼ်းဢဝ်မၢၵ်ႇလူင် ယုပ်ႈၵၢင်ဝၼ်းၵႃႈၼၼ်ႉၵူၺ်း၊ ၵၢင်ၶိုၼ်းမၼ်းၵေႃႈတိုၵ်း ၵၢင်ၶိုၼ်းမၼ်းၵေႃႈမၢင်ႇ။ ၵူၺ်းႁဝ်းၶႃႈၵေႃႈ ယုမ်ႇယမ်ဝႃႈ ၸုမ်း TNLA ၶဝ် တေဢွၼ်ၵၼ်တေႃႉ ၶိူင်ႈမႆႉၶိူင်ႈမိုဝ်း ဢၼ်ၸႂ်ႉတိုဝ်းၼႃႈသိုၵ်းလႄႈ ပၢင်တိုၵ်း ဢွၵ်ႇၵႂႃႇၼႂ်းၶၢဝ်းယၢမ်းၵၢင်ၶိုၼ်း။ လိုၼ်းသုတ်းမႃး မၢၼ်ႈသိမ်းလႆႈ တပ်ႉၼႃႈလႅၼ်ႈ ၸိူဝ်းၼႆႉသေတႃႉၵေႃႈ ဢမ်ႇလႆႈႁၼ်တူဝ်တၢႆ TNLA ၶဝ် ႁူဝ်ပၢၵ်ႇႁူဝ်ႁဵင်မၼ်း၊ ယွၼ်ႉ TNLA ၶဝ်ၵေႃႈ ဢမ်ႇၶႂ်ႈပၼ်ႁၼ် ဢၼ်သုမ်းၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း တင်းၼမ်လႄႈတင်းလၢႆ ၸိူဝ်းၼၼ်ႉၼႆႉ ၶဝ်ၵေႃႈ လႆႈမီးၽႅၼ်ၵၢၼ်ယဝ်ႉဝႃႈ ပေႃးတေထွႆၼႆ တေလႆႈဢဝ်လူတ်ႉဢဝ်ၵႃး မႃးတၢင်ႇၵူၼ်းမၢတ်ႇၵူၼ်းၸဵပ်းလႄႈ ၵွင်ႈၵၢင်ႇၵႂႃႇ ဢွၼ်တၢင်းၵွၼ်ႇ တေပဵၼ်ၸိူင်ႉၼၼ် ပီႈၼွင်ႉတင်းလၢႆ။ ၵမ်းၼႆႉ ႁဝ်းၶႃႈမႃးတူၺ်းသိုၵ်းႁၢင်ႈ ႁႅၼ်းသိုၵ်းသေလႄႈ တိုၵ်းမွင်ႇမၢၼ်ႈၶဝ် သိုပ်ႇသေၼၼ်ႉၵေႃႈ တေလႆႈဝႃႈ ဢွင်ႇပေႉဢွင်ႇမၢၼ် ၼႃႈၵၢၼ်ၶိုပ်ႈၼႃႈ လႆႈၼမ်ဝႆႉ။ ဢၼ်ၶၢင် KIA ၶဝ်လူင်းပၢင်တိုၵ်းၼႆႉ လၢတ်ႈဝႃႈပဵၼ်ၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ဝၼ်းသွင်ဝၼ်းၼႆႉၵူၺ်း သိုၵ်းမၢၼ်ႈဢၼ်လူႉတၢႆသုမ်းတင်းၼမ်လႄႈတင်းလၢႆၼၼ်ႉ ပဵၼ်တပ်ႉမ 77 ဢၼ်ပၢႆႈၵႂႃႇမူၵ်း တၢင်းၵၢတ်ႇသႃၼႆႉ ယင်းလႃႇ TNLA ယွၼ်းၼွမ်းဝႃႈ KIA ၶဝ်ဝႅတ်ႉဝႅင်းသေလႄႈ လေႃႇတိုၵ်း သိုပ်ႇသေၼၼ်ႉ သိုၵ်းမၢၼ်ႈၵေႃႈ ၽႄဢွၵ်ႇၵႂႃႇပဵၼ်သွင်ငႃးဝႆႉ။ သၢႆသိုၵ်းၶွင်ၶၢင် KIA သမ်ႉလိုပ်ႈလမ်းလူၺ်း တပ်ႉမ 77 ဢၼ်ပၢႆႈၵႂႃႇတၢင်းၵၢတ်ႇသႃ လႆႈၵႂႃႇပဵၼ်ပၢင်တိုၵ်းၼႃႈသိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း လႄႈ ၶၢင် KIA ၶဝ်လၢတ်ႈဝႃႈ ၺွပ်းလႆႈသိုၵ်းမၢၼ်ႈ 34 ၵေႃႉ မိူၼ်ၼင်ႇပီႈၼွင်ႉၶႃႈ လႆႈႁၼ်ၵၼ် ယၢမ်းၵၢင်ၼႂ် သႅၼ်ပၢႆးၵေႃႈ လူင်းဝႆႉပၼ်ၵမ်းၼိုင်ႈယဝ်ႉ။ သိုၵ်းမၢၼ်ႈ သမ်ႉမႃးတၢႆ 40 ၵေႃႉ၊ ပေႃးမႃးတူၺ်းတၢႆ 40 ၵေႃႉ ၺွပ်းလႆႈထႅင်ႈ 34 ၵေႃႉ၊ မၼ်းပွင်ႇဝႃႈ ႁူမ်ႈယဝ်ႉ 74 ၵေႃႉၵမ်းလဵဝ်။ ဢၼ်ၼႆႉ ပေႃးဢမ်ႇၸႂ်ႈပၢင်တိုၵ်းလူင်ၵေႃႈ တေဢမ်ႇတၢႆမႃးၵေႃႈလႆႈ၊ တေဢမ်ႇၺွပ်းလႆႈမႃးၵေႃႈလႆႈ ပီႈၼွင်ႉႁဝ်းဝႃႈ။ တၢင်းတိူင်းၸၵႅင်းၼႆႉ ဢၼ်ပဵၼ်ၼႃႈလႅၼ်တေႃႇမိူင်းၶၢင် ဝၼ်းမိူဝ်ႈၼႆႉ မၼ်းသုၵ်ႉသၵ်ႉ ႁၢဝ်ႈႁႅင်းၵျၢမ်းဝႆႉ။ ၶၢင်လႄႈ PDF လႆႈႁူႉၶၢဝ်ႇဝႃႈ တပ်ႉမ 77 ဢွၵ်ႇၶၢဝ်းတၢင်း တေယၢင်ႈသူႇၸူး ဢွင်ႈတီႈပဵၼ်ပၢင်တိုၵ်းၵၼ်တင်းမိူင်းၶၢင်။ ၵွပ်ႈၼႆ ၸႂ်ႉဢၵျၢမ်ႇၺၢၼ်ႇ လွၵ်းလၢႆးပၢႆးတိုၵ်း ၽႅၼ်ၵၢၼ်သိုၵ်း ၵႃႈပၢၼ်မႂ်ႇယၢမ်းလဵဝ်သေလႄႈ တတ်းတၢင်း ပေႃးမႃးထိုင်သႂ်ႇဢွင်ႈတီႈဢၼ် ၶၢင် KIA လႄႈ PDF ႁႅၼ်းဝႆႉလီလီၼၼ်ႉၵေႃႈ သဵင်မၼ်းပိုင်ႉပၢင်ႉ သိုၵ်းမၢၼ်ႈၵေႃႈပဵၼ်ၽေးၵိုင်ႉၵၢင်ႉသေလႄႈ လူႇလူႇတၢၼ်းတၢၼ်း တင်းၼမ်လႄႈတင်းလၢႆၼႆႉ ပေႃးလၼ်ႇ မၢၵ်ႇပီႇၵူၺ်ႈ မၢၵ်ႇဢမျွၵ်ႉ တင်းသဵင်ႈတင်းလၢႆ မိူဝ်ႈၼၼ်ႉ ပီႈၼွင်ႉၶႃႈလႆႈႁၼ်ၵၼ်။ ၸဝ်ႈတႃႇၼလူင် ဢၼ်ၸႂ်လီတီႈသုတ်းသေလႄႈ လူႇတၢၼ်းပၼ်ၸုမ်းသိုၵ်းၶၢင် KIA လႄႈ PDF ယၢမ်းလဵဝ်တႄႉ ပဵၼ်ၵႂႃႇ ဢၸူဝ်းယႃႉသိုၵ်းမၢၼ်ႈ ပေႃးႁတ်းႁၢၼ်ၵေႃႈလႆႈ ပေႃးငၢၼ်ၵေႃႈပေႉ မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ် ႁဵတ်းသိုၵ်းႁၵ်ႉတူဝ်ၵူဝ်တၢႆ ဢမ်ႇႁတ်းလုၵ်ႉၽိုၼ်ႉၶိူဝ်းပိူၼ်ႈ ဢမ်ႇႁတ်းတိုၵ်းၵေႃႈ မၼ်းတေမိူၼ်ၼင်ႇ ၸုမ်းၵမ်ၵွင်ႈ မၢင်ၸုမ်းၸုမ်းၵႃႈၼၼ်ႉၵူၺ်း ပီႈၼွင်ႉၼႆႉ။ ပေႃးဝႃႈႁတ်းတိုၵ်းႁတ်းႁၢၼ် ပေႃးၼႆတႄႉ ဢမ်ႇဝႃႈလႆႈပဵၼ်ၵွင်ႈၸၢၵ်ႈ မၢၵ်ႇ 545 ၸိူဝ်းၼႆႉ ၵႃႈၶႂ်ႈၸႂ်ႉ ၵႃႈၶႂ်ႈတိုဝ်း ၵႃႈၶႂ်ႈယိပ်း မီးၵူၼ်းလူႇတၢၼ်းမၼ်း တဵမ်တီႈလႄႈတဵမ်ထူၼ်ႈ။ ဢၼ်ၼႆႉ ဢမ်ႇမွင်းမိူင်းဢမေႇရိၵၢၼ်ႇမႃးၸွႆႈ ဢမ်ႇမွင်းမိူင်းၶႄႇမႃးၸွႆႈ ဢမ်ႇမွင်းမိူင်းထီႉသၢမ်ထီႉသီႇ မႃးပၼ်ႁႅင်း ၵူၺ်းဢၼ်လူႇတၢၼ်းလႄႈ ပၼ်ႁႅင်း မၢၵ်ႇၵွင်ႈၸၢၵ်ႈ တင်းၼမ်လႄႈတင်းလၢႆတႄႉ ပဵၼ်မွင်ႇမၢၼ်ႈၶဝ် မိူၼ်ၼင်ႇပီႈၼွင်ႉႁဝ်းၶႃႈ ႁၼ်ယၢမ်းလဵဝ်ဢဝ်ဝႆႉ။ ဢၼ်ပဵၼ်ဝီႇတီႇဢူဝ်ႇ ငဝ်းတူင်ႉ မိူဝ်ႈၵႆႈၼႆႉ ၵူႈၵေႃႉၵေႃႈ လႆႈႁၼ်ဝႃႈ သိုၵ်းၶၢင် တေႃႇမႃးပဵၼ်ၶိူဝ်း ပဵၼ်ၶိူဝ်းဝႆႉ။ ဢၼ်ၼႆႉသမ်ႉ တေဢဝ်ၵႂႃႇႁဵတ်းသင်လႃႇ၊ ပေႃးလႆႈမႃးၵေႃႈ တႃႇတွႆႇပၼ် မွင်ႇမၢၼ်ႈၶဝ်ၶိုၼ်း။ သၽႃႇဝတၢင်းၵၢၼ်သိုၵ်းယဝ်ႉ ဢဝ်ၶွၼ်ႉၽူႈၶဵၼ်သေလႄႈ ပေႃႉၽူႈၶဵၼ်ၶိုၼ်းၸိူဝ်းၼႆႉ ဢၼ်ပီႈၼွင်ႉၶႃႈႁၼ်ယူႇၼႆႉ 605 81 82 ႁူမ်ႈပႃးမၢၵ်ႇၵွင်ႈၸၢၵ်ႈၵေႃႈ ပဵၼ်ဢႅမ်ႇဝႆႉ သမ်ႉၶႂ်ႈမႂ်ႇဝႆႉလူးၼႆႉ ဢမ်ႇၸႂ်ႈမၢၵ်ႇၵဝ်ႇမၢၵ်ႇႁေႃ မိူၼ်ၼင်ႇၸုမ်းၵမ်ၵွင်ႈတႆး ၵဵပ်းၸႂ်ႉၵဵပ်းတိုဝ်း သိုၵ်းမၢၼ်ႈၼႆႉ ဢွၼ်တၢင်းၼၼ်ႉ မၼ်းယူႇၵျေႃႇသၢၵ်ႈသႃႇ ႁိုင်ယဝ်ႉ။ မၢၵ်ႇၵွင်ႈၼႆႉ ၼမ်ၼႃႇ ယိုဝ်းဢမ်ႇသဵင်ႈ ပီႈၼွင်ႉႁဝ်းပုၼ်ႉတႄႉ ယိုဝ်းဢမ်ႇမေႃသဵင်ႈဢႆႈပေႃႈ။ ပေႃးလႆႈလူႇတၢၼ်းမၼ်း ၸုမ်းၵမ်ၵွင်ႈၸၢဝ်းၶိူဝ်းၸိူဝ်းၼႆႉ မၼ်းႁိုဝ်တေငၢႆႈဢႃႈ။ ဢၼ်ယိုဝ်းၵေႃႈယိုဝ်း ဢၼ်လူႇၵေႃႈလူႇ ဢၼ်တၢၼ်းၵေႃႈတၢၼ်း ၼင်ႇႁိုဝ်တေလႆႈၵႂႃႇႁွတ်ႈထိုင်မိူင်းၶမ်း မႁႃႇၼိၵ်ႉပၢၼ်ႇ မိူၼ်ပီႈၼွင်ႉတႆးၶဝ်ၼႆႉ မၼ်းဢဝ်ၶတ်းၸႂ်လူႇလူႇလွင်းလွင်း ၵေႃႈ ၸဝ်ႈတႃႇၼလူင် ပေႃႈဢွၵ်ႇမႄႈဢွၵ်ႇလူင် ဢၼ်ဝႃႈၼၼ်ႉ မၼ်းလုၵ်ႉမိူင်းမၢၼ်ႈသေၶိုၼ်ႈမႃး ထူၼ်ႈၽီမၼ်းတီႈလူင်ဢႃႈ။ ၶွႆပိူၼ်ႈ ဢၼ်ဝႃႈၼၼ်ႉတႄႉ မၼ်းပဵၼ်တႆးၵူၺ်းယဝ်ႉ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းဝႃႈ ၸုမ်းၵမ်ၵွင်ႈတႆးတႄႉ မၢၵ်ႇမၢၼ်ႈလုၵ်ႈၵေႃႈ ဢမ်ႇယၢမ်ႈလႆႈၼႃႈ။ သမ်ႉႁဵတ်းႁႂ်ႈၵူၼ်းမိူင်းႁူဝ်ၶႆႈ ယွၼ်းၵူၼ်းဢႃႈ ယွၼ်းၶဝ်ႈဢႃႈ ယွၼ်းငိုၼ်းဢႃႈ။ ၵမ်ႈၽွင်ႈၼႆႉ ပိူၼ်ႈႁွင်ႉဝႃႈ ၸူၼ်လူင်ၼႆႉ ၵူၺ်းၵႃႈ ပေႃးဝႃႈၸုမ်းၵမ်ၵွင်ႈၼႆႉ မၼ်းသမ်ႉၼမ်ၼႃႇ ပီႈၼွင်ႉႁဝ်းၶႃႈ။ ယူႇတီႈသႅၼ်ပၢႆးလႆႈႁွင်ႉဝႃႈ ၸုမ်းသိုၵ်း ၸုမ်းၵမ်ၵွင်ႈတႆး လၢတ်ႈၸိူင်ႉၼႆဢဝ်ဝႆႉ။ ပေႃးဝႃႈတပ်ႉသိုၵ်းၼႆႉ ၸၼ်ႉမၼ်းသုင်၊ ပေႃးဝႃႈၸုမ်းၵမ်ၵွင်ႈၼႆႉ ဝႅၼ်ၶဝ်ႈယုမ်ႇႁၢႆတူဝ်ၵေႃႈလႆႈ၊ ဝႅၼ်ဢွၵ်ႇယုမ်ႇမႃး တွင်ႉမႆႈၶဝ်ႈ ယွၼ်းၵိၼ်ၶဝ်ႈပူႇမွၼ်ႇပူႇၼၢႆး ၸိူင်ႉၼၼ်ၵေႃႈလႆႈၼႆႉ။ ၸုမ်းၵမ်ၵွင်ႈတႆးၼႆႉ ၸၼ်ႉမၼ်းလူဝ်ႇလႆႈပဵၼ်မွၵ်ႈၵႃႈၼႆႉ။ ပေႃးဝႃႈတပ်ႉသိုၵ်းတေလႆႈတိုၵ်းၽူႈၶဵၼ် တေလႆႈၵႅတ်ႇၶႄပၼ်ၵူၼ်းမိူင်း တေလႆႈဢဝ်ႁူမ်ႇလူမ်ႈပၼ်ၽႅၼ်ႇလိၼ် တေလႆႈႁူမ်ႈၵၼ်သေ တိုၵ်းယၢၼ်ႇသူႇၼႆႉ ပေႃးတပ်ႉသိုၵ်းတေလႆႈပဵၼ်ၸိူင်ႉၼၼ် ၵူႈဝၼ်းၼႆႉတႄႉ တႆးလႆႈမီးၸုမ်းၵမ်ၵွင်ႈဝႆႉ ၸၼ်ႉမၼ်းပႆႇပဵင်းၶၢင် KIA AA ၵူဝ်းၵၢင်ႉလႄႈ ၸၢဝ်းၶိူဝ်း ယၢင်းၶဝ်ႁႃႉ ၶျၢင်း လၢႆလၢႆၸုမ်း ၶဝ်လႆႈႁွင်ႉဝႃႈပဵၼ်တပ်ႉမတေႃႇ။ ႁဝ်းၼႆႉ တိုၵ်ႉပဵၼ်မွၵ်ႈ ၸုမ်းၵမ်ၵွင်ႈၵၼ်သေ ၶိုၼ်ႈလူင်း ၶိုၼ်ႈလွင်ႈ ယူႇၸွမ်းႁွင်ႈ ယူႇၸွမ်းႁူၺ်ႈ ယူႇၸွမ်းလွႆ ဢမ်ႇႁတ်းၵွႆမၢၼ်ႈ ဢမ်ႇႁတ်းတိုၵ်းမၢၼ်ႈ ယွၼ်ႉတူၵ်းလွၵ်းမၢၼ်ႈ ယွၼ်ႉပိူၼ်ႈၸႅၵ်ႇႁဝ်းဢဝ်ဝႆႉ ပဵၼ်လၢႆၸုမ်းၸိူဝ်းၼႆႉၼႆႉ ပီႈၼွင်ႉၶႃႈ ၼိုင်ႈၶႅၼ်းၼႆႉပွင်ႇၸႂ်။ သေၼႆႉ ၸုမ်းၵမ်ၵွင်ႈတႆးႁႃႉ ဢမ်ႇၸႂ်ႈ။ ၵူၺ်းၵႃႈ ၸုမ်းၵမ်ၵွင်ႈတႆး ဢမ်ႇမီးၼမ်ႉၵတ်ႉ ၵၢၼ်ဢမ်ႇၶိုပ်ႈၼႃႈ ဢၼ်ဝႃႈၼၼ်ႉ ၵူႈၵေႃႉၵေႃႈ တေႁူႉယူႇ ႁင်းၽႂ်ႁင်းမၼ်း ၸႂ်ႈႁႃႉ ဢမ်ႇၸႂ်ႈ။ ဢၼ်ႁၼ်ၼႆႉတႄႉ တီႈလႂ်ၺွပ်းလႆႈ တင်းၼမ်လႄႈတင်းလၢႆ တူဝ်လိပ်းမွင်ႇမၢၼ်ႈၶဝ် သမ်ႉဝႃႈ 34 ၵေႃႉ။ ဢၼ်ၼႆႉ တူဝ်တၢႆမႃးၼႆႉ ဢမ်ႇဢဝ်မႃးၼႄႁႃႉ 40 ၵေႃႉ တင်းမူတ်းၼႆႉ 74 ၵေႃႉ ႁိုဝ်လီငၢႆႈ။ ပီႈၼွင်ႉႁဝ်းဝူၼ်ႉတူၺ်း ဢၼ်ပၢင်တိုၵ်းပဵၼ်ၵႂႃႇ ဝၼ်းထီႉ 15 တင်းတိူင်းၸၵႅင်း ဢၼ်သုမ်းၵေႃႈ ပဵၼ်မွင်ႇမၢၼ်ႈၶဝ် တပ်ႉမ 77 ဢၼ်မုင်ႈၼႃႈမႃးတၢင်းၵႃႇသႃႇ တိူင်းၸၵႅင်းသေလႄႈ ၺႃး PDF သိုၵ်းမၢၼ်ႈ ၶွၼ်ႈႁႅင်း ဝႅတ်ႉဝႅင်း မူၵ်းပႂ်ႉလီလီငၢမ်းငၢမ်းသေလႄႈ ယမ်တီႈၼႆႈဢဝ်ဝႆႉ။ ဢၼ်ၼႆႉၵေႃႈ ဢွင်ႇပေႉဢွင်ႇမၢၼ် ၶိူဝ်းၵူၼ်းႁတ်းႁၢၼ် ဢၼ်ဝႃႈၼၼ်ႉ မၼ်းလူဝ်ႇပဵၼ်ၸိူင်ႉၼႆယူႇ။ ဢၼ်ၼႆႉၵေႃႈ မႃးတႅၵ်ႈၼိူင်း ၼႄၵူၼ်းမိူင်း ၵႃႈၼၼ်ႉၵူၺ်း။ တုင်းတၵ်ႉ ၵူႈၵေႃႉဢဝ်ဝႆႉ မႂ်ႇသုင်ၶႃႈ။